မႂ်ႇသုင်ၶႃႈ မႂ်ႇသုင်ၶႃႈ။ မီးပီႈၼွင်ႉထၢမ်မႃးဝႃႈ ၵူၼ်းၸၢႆး ၶႂ်ႈလႆႈမၢႆၽူင်း ၽူႈယိင်းႁၵ်ႉၼႃႈၶႃႈ။ ၵူၼ်းၸၢႆးၵေႃႉလႂ် ၶႂ်ႈလႆႈမၢႆၽူင်း ၽူႈယိင်းႁၵ်ႉ ပေႃးၼႆၸိုင် မၢႆၽူင်း လူဝ်ႇလႆႈမီးတူဝ်ၼပ်ႉ 25၊ မၢႆၽူင်း မၢႆၸၢၵ်ႈလၢတ်ႈ ၼမ်ႇပၢတ်ႈၽူင်း ၼႃႈ ပိူဝ်ႇထူဝ်းရသပ်း ၵူႈၵေႃႉၵူႈၵူၼ်းၶႃႈ။ ပေႃးၸႃႉပဵၼ်ၵူၼ်းၸၢႆးၸႅတ်ႈၸႅတ်ႈ ၵူၼ်းၸၢႆးတႄႉတႄႉ ၼႃႈ ပေႃးၸႃႉၼၼ်တႄႉ ပေႃးၽႂ်ၶႂ်ႈႁႂ်ႈ ပေႃးၽႂ်လူဝ်ႇႁႂ်ႈၽူႈယိင်းႁၵ်ႉ ပေႃးၼႆ လူဝ်ႇမီး 25 ၶႃႈ။ ပေႃးမီးတူဝ်ၼပ်ႉ 25 ယူႇဝႆႉၼႂ်းမၢႆၽူင်းၵေႃႈ ၽူႈယိင်းႁၵ်ႉ လႆႈတၢင်းႁၵ်ႉတီႈၵူၼ်းယိင်း ပိူၼ်ႈႁွင်ႉဝႃႈ မေးႁၵ်ႉၽွမ်ႉၸွႆႈ မေးႁၵ်ႉၽွမ်ႉၸွႆႈ မေးႁဝ်းၵေႃႈႁၵ်ႉႁဝ်း ၽွမ်ႉႁဝ်း ၸွႆႈႁဝ်း ၼႃႈ ႁၵ်ႉႁဝ်း ၽွမ်ႉႁဝ်း ၸွႆႈႁဝ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းၸၢႆးႁဝ်းၵူႈၵေႃႉ ပေႃးဝႃႈမီးတူဝ်ၼပ်ႉ 25 ပေႃးၼႆ လႆႈဝႃႈပဵၼ်ဢၼ်လီ ပုၼ်ႈတႃႇၵူၼ်းၸၢႆးတႄႉတႄႉၶႃႈ။ လႆႈဝႃႈပဵၼ်ဢၼ်လီတႄႉတႄႉ။ ပေႃးဝႃႈ ဢၼ်ၵေႃႉလႂ်ၵေႃႈ ပေႃးဝႃႈၸဝ်ႈလႂ်ၵေႃႉလႂ်လူဝ်ႇ မိူၼ်ၸိူင်ႉၼင်ႇလုင်းသြႃႇဝႃႈၼႆႉၼေႃႈ ပေႃးဝႃႈလူဝ်ႇႁႂ်ႈတၢင်းႁၵ်ႉလီ ႁႂ်ႈၵူၼ်းယိင်းႁၵ်ႉ ႁႂ်ႈမဵတ်ႉတႃႇ ၵူၼ်းယိင်းႁၵ်ႉ ပေႃးၼႆၼႃႈ လူဝ်ႇလႆႈမီးတူဝ်ၼပ်ႉ 25 ယူႇၼႂ်းမၢႆၽူင်းၶႃႈၼေႃႈ။ ႁႂ်ႈပေႃႈမႄႈပီႈၼွင်ႉၶဝ် ႁူႉတီႈပွင်ႇမၼ်းဝႆႉၼႃႈ။ ပေႃးဝႃႈ လိူဝ်သေ တူၺ်း ဢၼ်ႁၼ်ၵပ်းတႃၼေႃႈ၊ ႁၼ်ၵပ်းတႃ မိူၼ်ၸိူင်ႉဝႃႈ ဢမ်ႇလႆႈတွၵ်ႇ ဢမ်ႇလႆႈၼပ်ႉ ႁႂ်ႈလႆႈတူၺ်းတူဝ်ၼပ်ႉ ဝႃႈ 25 ၼႆႉလီဢိူဝ်ႈ၊ 25 ၼႆႉပဵၼ်တူဝ်သွင်၊ တူဝ်သွင်ၼႆႉပဵၼ်တၼင်းလႃႇ ပဵၼ်ၸူဝ်ႇသေႃးမ ၼေႃႈ။ ၵမ်းၼႆႉ တူဝ်သွင်ၼႆႉ ပွင်ႇဝႃႈ မဵတ်ႉတႃႇလီ မေႃလၢတ်ႈမေႃၸႃ တူဝ်ယဵၼ်ငႄႈ ၸႂ်ယဵၼ်ငႄႈ သူပ်းယဵၼ်ငႄႈ။ တူဝ်သွင်ၼႆႉ ပဵၼ်ၸူဝ်ႇတၼင်းလႃႇ ပဵၼ်ၵၢၼ်ငိုၼ်းလီ တၢင်းႁၵ်ႉလီ။ ယဝ်ႉ တူဝ်ႁႃႈၼႆႉ ပဵၼ်ၵျႃႇတေး၊ တူဝ်ႁႃႈၼႆႉ ပဵၼ်ၵျႃႇသပတေး၊ ၵျႃႇသပတေးၼႆႉ ပိူၼ်ႈဝႃႈ ဝၼ်းၽတ်းၼေႃႈ။ ဝၼ်းၽတ်းၵေႃႈ ပဵၼ်ၸူဝ်ႇသေႃးမ၊ ဝၼ်းၸၼ်ၵေႃႈ ပဵၼ်ၸူဝ်ႇသေႃးမ၊ ၶဝ်ပဵၼ်ဢၼ်လီၼင်ႇၵၼ် မႃးၺႃးၵၼ်ၶႃႈ။ ဝၼ်းၽတ်းပဵၼ်ၸူဝ်ႇမီးတၢင်းႁူႉ၊ ပဵၼ်ၸူဝ်ႇဢၼ်မီးတၢင်းႁူႉ။ ဝၼ်းၽတ်းၼႆႉ ပဵၼ်သြႃႇ ပဵၼ်ၶူးပႃးဢႃႇၸၢၼ်ႇ ပဵၼ်ၽူႈမီးပိင်ႇၺႃႇ ပဵၼ်ၽူႈမီးတၢင်းႁူႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဝၼ်းၽတ်းၵေႃႈ ပဵၼ်သတိပိင်ႇၺႃႇ ၺၢၼ်ႇပိင်ႇၺႃႇ။ ဝၼ်းၸၼ်ၵေႃႈ ပဵၼ်လွင်ႈမေႃဢုပ်ႇမေႃလၢတ်ႈ မေႃၵပ်းသိုပ်ႇၵူၼ်း တူဝ်ယဵၼ်ငႄႈ ၸႂ်ယဵၼ်ငႄႈ သူပ်းယဵၼ်ငႄႈ။ ပေႃးပဵၼ်ဝၼ်းၸၼ် တူဝ်သွင်၊ ပေႃးပဵၼ်ဝၼ်းၽတ်း တူဝ်ႁႃႈ။ ၸင်ႇဝႃႈ တူဝ်ၼပ်ႉသွင်တူဝ်ၼႆႉ ပေႃးယူႇၸွမ်းၵၼ်ၵေႃႈ လႆႈၽွၼ်းလီ 25 လႆႈၽွၼ်းလီ ႁဵတ်းႁႂ်ႈ ၵူၼ်းၸၢႆးဢၼ်ၸႂ်ႉၼႆႉ မီးမဵတ်ႉတႃႇလီ မီးတၢင်းႁၵ်ႉလီ ၵူၼ်းယိင်းႁၵ်ႉ ၵူၼ်းယိင်းၸွႆႈထႅမ် ၸွႆႈလိူဝ်ၼႃႈၵၢၼ် ၵူႈမဵဝ်းမဵဝ်း။ ပေႃးၵေႃႉလႂ်လူဝ်ႇၵေႃႈ ၼႆႉပဵၼ်ပုၼ်ႈတႃႇၵူၼ်းၸၢႆးၶႃႈၼႃႈ၊ ပဵၼ်ပုၼ်ႈတႃႇၵူၼ်းၸၢႆး။ ပေႃးၵေႃႉလႂ်လူဝ်ႇၵေႃႈ ဢဝ်ၵႂႃႇၸႂ်ႉတိုဝ်းလႆႈၶႃႈ။ လွၵ်းလၢႆးတူၺ်း မၢႆၽူင်း မၢႆၸၢၵ်ႈလၢတ်ႈၼႆႉ မီးယူႇသၢမ်တွၼ်ႈ။ တွၼ်ႈထီႉၼိုင်ႈၵေႃႈ ဢၼ်ႁဝ်းႁၼ်ၵပ်းတႃ ဢၼ်ၼႆႉပဵၼ်ၵူၼ်းတင်းလုမ်ႈၾႃႉ ၸႂ်ႉတိုဝ်းၵၼ်။ တွၼ်ႈထီႉသွင်ၼႆႉ ပဵၼ်သြႃႇပေႇတၢင်ႇ ၶႂၢၵ်ႈပူၵ်းပွင်ဢဝ်ႁင်းၵူၺ်းၽႂ်ၵူၺ်းမၼ်းလႄႈ ဢဝ်တူဝ်ၼပ်ႉ ဢွင်ႇပႃးၵူႈလႃး သူၺ်ႇသႃႇၼွင်ယိၼ်း တူဝ်ၼပ်ႉ 15၊ 24၊ 36၊ 78 မႃးၸႂ်ႉပဵၼ်ဝၼ်းထွၵ်ႈၵၼ်။ ဢူးတႃႇၸိုင်ႇပၼ်း တၼ်းလၵူဝ်ႇသျႃႇ မႃးပဵၼ်ဝၼ်းႁၵ်ႉၵၼ် 15243678 ဢၼ်ၼႆႉပဵၼ်ၸုမ်းၼိုင်ႈ။ 16357428 ဢၼ်ၼႆႉသမ်ႉပဵၼ်ထႅင်ႈၸုမ်းၼိုင်ႈ။ ဢၼ်ၼႆႉတႄႉပဵၼ်ၸုမ်းသလႃႇ ဢဝ်မႃးပူၵ်းပွင်ဢဝ်ႁင်းၵူၺ်း လႄႈ ပဵၼ်ထႅင်ႈၸုမ်းထီႉသွင်။ ၼႂ်းၸုမ်းထီႉသၢမ် မီးထႅင်ႈၸုမ်းၼိုင်ႈ သလႃႇၼင်ႇၵဝ်ႇ ႁဵတ်းဢွၵ်ႇၶိုၼ်ႈမႃး ဢဝ်မႁႃႇပုတ်ႈတႅင်ႇတင်ႈႁေ ဢၼ်တီႈၼႂ်းမႁႃႇပုတ်ႈတႅင်ႇ ဢၼ်ယူႇတီႈဢထိပတိ ရႃႇၸႃႇ ဢသိူၵ်ႈ ဢထုၼ်း သီႇတူဝ်ၼႆႉ ဢဝ်မႃးပဵၼ်မႁႃႇပုတ်ႈတႅင်ႇ ႁေလႄႈ ၸႂ်ႉတိုဝ်းၼႂ်းမၢႆၽူင်း။ ပေႃးပဵၼ်ဢထိပတိ မီးၽုင်းတၼ်းၶူဝ်း မီးၵူၼ်းၼပ်ႉယမ်။ ပေႃးပဵၼ်ရႃႇၸႃႇ ပဵၼ်ၸဝ်ႈပဵၼ်ၶုၼ်၊ ပေႃးပဵၼ်ၶုမ်သပ်း ပဵၼ်ၵူၼ်းမီးငိုၼ်း၊ ပေႃးပဵၼ်ဢထုၼ်း လီၵူႈမဵဝ်းသေလႄႈ သၢမ်ဢၼ်ၼႆႉ ၶဝ်ဢဝ်မႃးၸူးၵၼ်။ ၼႂ်းဢထုၼ်း ဢထိပတိ ရႃႇၸႃႇ ၶုမ်သပ်း ဢသိူၵ်ႈ တႆႉၽႃး ဢဝ်မႃးႁဵတ်းတီႈလဵဝ်ၵၼ်။ ဢထုၼ်း ဢသိူၵ်ႈ ရႃႇၸႃႇ ဢထိပတိ ဢၼ်ၼႆႉၵေႃႈဢဝ်၊ 15243678 ဢၼ်ၼႆႉၵေႃႈဢဝ်၊ 16357428 ဢၼ်ၼႆႉၵေႃႈဢဝ်။ ၶဝ်ဢဝ်မႃးလိူၵ်ႈဢွၵ်ႇ ပဵၼ်ဝၼ်းယၢၼ်ႇပႅတ်ႈႁေ ဝႆႉၵိုတ်းဝၼ်းႁၵ်ႉၵၼ် လႄႈ ဝၼ်းထွၵ်ႈၵၼ်မႃးၸႂ်ႉ။ ၼႆႉၵေႃႈပဵၼ်ထႅင်ႈမဵဝ်းၼိုင်ႈ။ ပေႃးလိူၵ်ႈပဵၼ်ဝၼ်းယၢၼ်ႇ ဝၼ်းယၢၼ်ႇၼႆႉ တေပဵၼ်ဝၼ်း ဢူးၺူဝ်ႇ ၶေႇမႃႇ သုတႃႇဝေႇလီႇ ဢၼ်ၼႆႉၶဝ်ဢမ်ႇဢဝ်လႃးလႃးၶႃႈ။ တမ်ႇမႃႇသေႃးၵ ဢိၼ်းဝရႃႇၸႃႇ ယၢၼ်ႇၵမ်ႇၽႃႇ ဢၼ်ၼႆႉၶဝ်ၵေႃႈဢမ်ႇဢဝ်လႃးလႃး။ ပေႃးပဵၼ်ၵႂၢမ်းတႆးႁဝ်းၵေႃႈ 13 25 67 48 75 62 38 တမ်ႇမႃႇသေႃးၵ ဢိၼ်းဝ 14 ၸိူဝ်းၼႆႉ ၶဝ်ဢမ်ႇဢဝ်။ ဢၼ်ၼႆႉပဵၼ်ၶဝ်မႃးပူၵ်းပွင်ႁင်းၵူၺ်းၶဝ် ၼႂ်းၵၢပ်ႈပၢၼ် ဢၼ်ပဵၼ်ၵူၼ်းၸႂ်ႉမိူဝ်ႈလဵဝ်ၼႆႉ။ ပေႃးဝႃႈ တေသိုဝ်ႉႁႂ်ႈမႅၼ်ႈၸွမ်းလုၵ်ႈဝၼ်းတႄႉ လူဝ်ႇလႆႈထၢမ်သလႃႇယဝ်ႉ ၸင်ႇၵွႆႈသိုဝ်ႉ။ ပေႃးတေသိုဝ်ႉဝႃႈ လုၵ်ႈဝၼ်းတႄႉ ဢမ်ႇလူဝ်ႇ၊ မႁႃႇပုတ်ႈတႅင်ႇၵေႃႈ ဢမ်ႇလူဝ်ႇ။ ၶႃႈလူဝ်ႇၸႂ်ႉႁႂ်ႈၶႃႈမီးငိုၼ်းၵူၺ်းၼႆၵေႃႈ ၸႂ်ႉလႆႈၵမ်းလဵဝ်။ ၶႃႈလူဝ်ႇၸႂ်ႉႁႂ်ႈ ၽူႈယိင်းႁၵ်ႉၵူၺ်းၼႆၵေႃႈ ၸႂ်ႉလႆႈၵမ်းလဵဝ်။ လူဝ်ႇၸႂ်ႉႁႂ်ႈၵႃႉၶၢႆလီၼႆၵေႃႈ ၸႂ်ႉလႆႈၵမ်းလဵဝ်။ ဢၼ်ၼၼ်ႉတႄႉ ဢမ်ႇလူဝ်ႇတူၺ်းသၢမ်မဵဝ်း၊ တူၺ်းမဵဝ်းလဵဝ်။ တူၺ်းဢၼ်တႃႁဝ်းႁၼ်ၼၼ်ႉၼႃႇ။ ဢၼ်တႃႁဝ်းႁၼ်ၼႆႉ ႁၼ်ၸိူင်ႉႁိုဝ်ၵေႃႈ မၵ်းမၼ်ႈၸိူင်ႉၼၼ်။ ဢၼ်တႃႁဝ်းႁၼ်ၼႆႉ တီႈပိူၼ်ႈပၼ်ၸႂ်ႉၼႆႉ မီးႁူၵ်းမဵဝ်း။ 13 12 18 ဢၼ်ၼႆႉ ပိူၼ်ႈပၼ်ၸႂ်ႉ ယႃႇပေၸႂ်ႉလႃးလႃး။ 37 67 27 ဢၼ်ၼႆႉၼႆႉ မီးၼႂ်းႁူၵ်းၵူႈၼႆႉလႄႈ။ ဢၼ်ႁူၵ်းၵူႈၼႆႉ ပဵၼ်ၵမ်ႇၽႃႇ ၵူၼ်းတၢင်းၵမ်ႇၽႃႇၶဝ် ဝႄႈ ပိူၼ်ႈဝႃႈမၼ်းယႃႇပေၸႂ်ႉ၊ ပေႃးၸႂ်ႉၼႆ တေမီး မီးလွင်ႈၵိတ်ႇၶႂၢင်ၼမ်ၼႃႇၼႃႇၶႃႈ။ မၢႆၽူင်းဢၼ် ႁႂ်ႈမႅၼ်ႈၸွမ်းဝၼ်းၵိူတ်ႇတႄႉ တႄႉဢမ်ႇမႅၼ်ႈၶႃႈ။ ၵူၺ်းၵႃႈ ပေႃးတူၺ်းဝႃႈ ၸွင်ႇၸႂ်ႉလႆႈၼႆၵေႃႈ ၸႂ်ႉလႆႈၶႃႈ။ ပေႃးတူၺ်းႁႂ်ႈမႅၼ်ႈၸွမ်းဝၼ်းၵိူတ်ႇတႄႉ ဢမ်ႇမႅၼ်ႈၼႃႇ။ ဢၼ်ၼႆႉၵေႃႈ တႅမ်ႈၶဝ်ႈမႃး မီးၸဝ်ႈၼိုင်ႈဝႃႈ 099 525 7795 ၼႆၶႃႈၼႃႇ။ ထႅင်ႈၵေႃႉၵေႃႈ 062-781-8362 ၼႆၶႃႈ။ ဢၼ်ၼႆႉၵေႃႈ ပႆႇၸႂ်ႉလႆႈၶႃႈၼေႃႈ။ ဢၼ် 099-525-7795 ၼႆႉ ၸႂ်ႉလႆႈ။ 045-159-879 ဢၼ်ၼႆႉၵေႃႈ ၸႂ်ႉလႆႈ။ 092-698-3714 ဢၼ်ၼႆႉ ပႆႇလႆႈၶႃႈ။ ႁႃမႂ်ႇၶႃႈ။ 092-668-42895 ဢၼ်ၼႆႉ ၸႂ်ႉလႆႈၶႃႈ။ 089-098-760-248 ဢၼ်ၼႆႉ ႁႃမႂ်ႇၶႃႈ။ 062-062-5950 ဢၼ်ၼႆႉၵေႃႈ ႁႃမႂ်ႇၶႃႈၼေႃႈ။ 081-669-9159 ဢၼ်ၼႆႉၵေႃႈ မီး 81 တီႈလဵဝ်ဢႃႉ တီႈဢမ်ႇပႆႇၶႅမ်ႉၼႃႇ၊ ၸိူဝ်းၼၼ်ႉ လႆႈၶႅမ်ႉဢဝ်ၶႃႈ။ 083-305-295884 ဢၼ်ၼႆႉ ႁႃမႂ်ႇၶႃႈ။ 099-282-1422 ဢၼ်ၼႆႉၵေႃႈ ႁႃမႂ်ႇၶႃႈ။ ဢၼ်ၼႂ်းတွၼ်ႈၼႆႉ ၶႃႈတေမႃးပၼ် လွင်ႈတၢင်းႁူႉလႄႈ ၶႃႈယိူင်းဢၢၼ်းမႃးတႄႉ ၶႃႈတေမႃးပၼ်သွင်ႁႃႈ။ သွင်ႁႃႈၼႆႉ ႁႂ်ႈသိုဝ်ႉၸႂ်ႉၵၼ် ၵူႈၵေႃႉၵူႈၵူၼ်း ၸိူဝ်းပဵၼ်ၵူၼ်းၸၢႆးၸႅတ်ႈၸႅတ်ႈၼေႃႈ။ ပေႃးပဵၼ်ၵူၼ်းၸၢႆးၸႅတ်ႈၸႅတ်ႈၼႃႇ ၵူၼ်းၸၢႆးၼႆႉ တေမီးသၢမ်မဵဝ်းၼေႃႈ။ ၵူၼ်းၸၢႆးမဵဝ်းၼႆႉ ပဵၼ်ၵူၼ်းၸၢႆးယူႇ တႄႇဝႃႈ ၸႂ်ဢမ်ႇၸႂ်ႈၵူၼ်းၸၢႆးၵေႃႈမီး။ ၵူၼ်းၸၢႆးထႅင်ႈမဵဝ်းသမ်ႉ ပဵၼ်ႁႄမဵဝ်း သမ်ႉပဵၼ်ၵူၼ်းၸၢႆးၼၼ်ႉ ၼႂ်းၸိူဝ်းၼၼ်ႉ ၶဝ်ၵေႃႈဢမ်ႇလူဝ်ႇမၢႆၽူင်းၸိူဝ်းၼႆႉ။ ၵူၺ်းၵႃႈ ပေႃးပဵၼ်ၵူၼ်းၸၢႆး ပဵၼ်ဢၼ်တေမီးလႆႈ မီးလုၵ်ႈမီးလၢင်းလႆႈၼႃႇ ၸိူဝ်းၼႆႉလႆႈလူဝ်ႇ။ ပေႃးပဵၼ်ၵူၼ်းၸၢႆးၸႅတ်ႈၸႅတ်ႈၵေႃႈ ထုၵ်ႇလီမီးယူႇၼႃႇ ထုၵ်ႇလီၸႂ်ႉသွင်ႁႃႈ။ ပေႃးဝႃႈၵူၼ်းယူႇၸွမ်းၵၼ်ၼႆ ပေႃးဝႃႈမီးတၢင်းႁၵ်ႉၵၼ် မီးလွင်ႈၸွႆႈထႅမ်ၵၼ် မီးလွင်ႈထွမ်ႇၵႂၢမ်းၵၼ် သင်ႇသွၼ်ၵၼ်ၵေႃႈ ဝႃႈငၢႆႈထွမ်ႇၵႂၢမ်းၵေႃႈ ယူႇၸွမ်းၵၼ်ၵေႃႈ မီးတၢင်းၵျေႃႇသိူဝ်းၸႂ်။ ၵွပ်ႈပိူဝ်ႈၶႃႈႁၼ်ၸိူင်ႉၼၼ်လႄႈ ၶႃႈဢွၵ်ႇမႃးလၢတ်ႈ ၵူၼ်းၸၢႆးႁဝ်းၵူႈၵေႃႉ ႁႂ်ႈၵႂႃႇသိုဝ်ႉမၢႆၽူင်း 25 ၸႂ်ႉပဵၼ်ပိူဝ်းသုၼ်ႇတူဝ်ၶႃႈၼႃႇ။ ပေႃးသူၸဝ်ႈမီးပၼ်ႁႃလွင်ႈတၢင်းႁၵ်ႉၵေႃႈ ပေႃးသူၸဝ်ႈဢမ်ႇမီးပၼ်ႁႃသင်ၼႆၵေႃႈ ဢမ်ႇၸႂ်ႉၵေႃႈလႆႈယူႇ။ ၵူၺ်းၵႃႈ ၵေႃႉလႂ်မီးပၼ်ႁႃ ဢၼ်ၵူၼ်းယိင်းပေႉၵိၼ် ဢၼ်ၵူၼ်းယိင်းဢမ်ႇထွမ်ႇၵႂၢမ်း ဢၼ်ၵူၼ်းယိင်းဝႃႈယၢပ်ႇၼႆၵေႃႈ သူၸဝ်ႈၸႂ်ႉ 25 တႄႉလႄႈၼႃႇ။ တေပဵၼ်လွင်ႈမဵတ်ႉတႃႇဢၸုၼ်း ၸွႆႈသူၸဝ်ႈလႆႈ ၼႃႈႁိူၼ်းလီ ယူႇၸွမ်းၵၼ်ၼေႃႈ မီးတၢင်းၵျေႃႇၸႂ်သိူဝ်းၸႂ် ၸိူင်ႉၼႆၶႃႈ။ 062-868-5989 ဢၼ်ၼႆႉလီၶႃႈ။ 038-0529-5481 ဢၼ်ၼႆႉႁႃမႂ်ႇၶႃႈၼႃႇ။ 045-159-8795 ဢၼ်ၼႆႉလီၶႃႈ လီၶႃႈ။ ထႃႈၶႃႈတေၶိုၼ်းသမ်ႉၼင်ႇၵမ်း တီႈၶႃႈမႃးလၢတ်ႈမိူဝ်ႈၼႆႉ ၶႃႈဢဵၼ်းဢၢၼ်းတႃႇတေလၢတ်ႈသွင်တူဝ်ၵူၺ်း။ ၶႃႈတေလၢတ်ႈဝႃႈ ပေႃႈမႄႈပီႈၼွင်ႉၶဝ် ၵေႃႉလႂ်လႄႈ ပဵၼ်ၵူၼ်းၸၢႆးၼေႃႈ လူဝ်ႇလႆႈသိုဝ်ႉၸႂ်ႉမၢႆၽူင်း 25 ၼႃႇ။ ၵေႃႉလႂ်ပဵၼ်ၵူၼ်းၸၢႆးၵေႃႈ သိုဝ်ႉၸႂ်ႉမၢႆၽူင်း 25 သူၸဝ်ႈတေမီးတၢင်းၵျေႃႇၸႂ်သိူဝ်းၸႂ် လိူဝ်ၵဝ်ႇၶႃႈ။ မီးတၢင်းသိူဝ်းၸႂ် တူဝ်ၵျေႃႇၸႂ်ၵျေႃႇလိူဝ်ၵဝ်ႇၼၼ်ႉၶႃႈၼႃႇ။ ဢၼ်တီႈၶႃႈတေမႃးပၼ်မိူဝ်ႈၼႆႉတႄႉ 25 ၼၼ်ႉၶႃႈ။ ယွၼ်းႁႂ်ႈသူၸဝ်ႈ ၸိူဝ်းပဵၼ်ၵူၼ်းၸၢႆး မီးတၢင်းၵျေႃႇၸႂ်သိူဝ်းၸႂ်။ ၵူၼ်းၸၢႆးၼႆႉ မၼ်းလူဝ်ႇလႆႈမီးဢမ်ႇၼၢတ်ႈ မီးပႃႇရမီႇ မီးဢမ်ႇၼၢတ်ႈ။ ၵူၼ်းၸၢႆးလူဝ်ႇလႆႈပဵၼ်လၵ်းသဝ် ဢၼ်ပဵၼ်သဝ်ၸွမ်မၼ်းၶႃႈ ႁိူၼ်းၼိုင်ႈလင်။ ၵူၼ်းၸၢႆးပဵၼ်ၽူႈၵွၼ်းၼႃႈႁိူၼ်း။ ၵူၼ်းၸၢႆးလူဝ်ႇလႆႈမီးသတိပိင်ႇၺႃႇ။ ၵူၼ်းၸၢႆးလူဝ်ႇလႆႈမီးတၢင်းၶတ်းၸႂ်။ ၵူၼ်းၸၢႆးလူဝ်ႇလႆႈမီးၺၢၼ်ႇပိင်ႇၺႃႇ။ ၵူၼ်းၸၢႆးလူဝ်ႇလႆႈမီးသမႃႇထိ သတိပိင်ႇၺႃႇ ပုၼ်ႈတႃႇတေပူၵ်းပွင်ၼႃႈႁိူၼ်းၼိုင်ႈလင် ႁႂ်ႈပေႃးၶႅမ်ႉလႅပ်ႈ ႁႂ်ႈၼႃႈႁိူၼ်းပေႃးမူၼ်း ႁႂ်ႈပေႃးလႆႈၵိၼ်လိူင်ႇ လူႇလိူင်ႇ ၼုင်ႈလိူင်ႇ ႁႂ်ႈပေႉဝႃႉပေႉၸုင်ႇမိူၼ်ပိူၼ်ႈလႆႈၼၼ်ႉ ၵူၼ်းၸၢႆးၼႆႉ လမ်ႇလွင်ႈ ပဵၼ်ၽူႈၵွၼ်းႁူင်းႁဵၼ်း ပဵၼ်ၽူႈၵွၼ်းႁိူၼ်းၼိုင်ႈလင်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶႃႈဝူၼ်ႉဝႃႈ ၵူၼ်းၸၢႆးႁဝ်း မၢင်ၵေႃႉ မၢင်ၵေႃႉၶႃႈၼႃႇ ဢမ်ႇၸႂ်ႈၵူႈၵေႃႉၶႃႈ။ မၢင်ၵေႃႉၵေႃႈ လႆႈၶၢမ်ႇလွင်ႈ ၶီႇၼိၵ်ႈတဵၵ်းတဵင် လႆႈထုၵ်ႇပိူၼ်ႈၸႂ်ႉၼႃႇ ပဵၼ်ၶႃႈလိပ်း ၸိူဝ်းၼႆႉၼႆႉ ဢမ်ႇၶႂ်ႈႁၼ် ဢမ်ႇၶႂ်ႈပဵၼ်ၼႃႇ။ ၶႂ်ႈႁၼ်ႁႂ်ႈပဵၼ်ၵေႃႉၸၢႆး ဢူၵ်းသၢမ်သွၵ်ႇ ႁႂ်ႈမီးၼမ်ႉၵတ်ႉပိင်ႇၺႃႇ ႁႂ်ႈမီးသတိပိင်ႇၺႃႇ ႁႂ်ႈမီးၺၢၼ်ႇပိင်ႇၺႃႇ ႁႂ်ႈမီးတၢင်းၶတ်းၸႂ် ႁႂ်ႈမီးတၢင်းႁူႉ ႁႂ်ႈမီးပိင်ႇၺႃႇ ႁႂ်ႈမီးလွင်ႈတိုၼ်ႇတဵၼ်ႈ တူင်ႉၼိုင် ၵၢၼ်ပူၵ်းပွင် လွင်ႈယူႇလွင်ႈသဝ်း လွင်ႈပူၵ်းပွင်ၼႃႈႁိူၼ်း လွင်ႈႁႃငိုၼ်းႁႃၶမ်း လွင်ႈၵိၼ်လွင်ႈယမ်ႉ လွင်ႈၸႂ်ႉၸၢႆႇ ပူၵ်းပွင်ၼႃႈႁိူၼ်း ႁႂ်ႈၶႅမ်ႉလႅပ်ႈ ႁႂ်ႈၵွၼ်းၼႃႈႁိူၼ်းလႆႈ ၼႃႈႁိူၼ်းၽႂ်ၼႃႈႁိူၼ်းမၼ်း။ ၶႃႈမုင်ႈႁၼ်ၸိူင်ႉၼၼ် ၶႃႈၶႂ်ႈႁၼ်ၸိူင်ႉၼၼ် လႄႈ ၶႃႈဢွၵ်ႇမႃးလၢတ်ႈပၼ်ၵူၼ်းၸၢႆးႁဝ်းၵူႈၵေႃႉ ႁႂ်ႈလႆႈဝႃးတိၼ်ဝႃးမိုဝ်း တမ်းဢူၵ်းတမ်းၸႂ် ၵႂႃႇလႂ်ၵေႃႈႁႂ်ႈတမ်းၸႂ် ၵႂႃႇၼႃႈၵေႃႈႁႂ်ႈလိုမ်းလင် ႁဵတ်းသင်ၵေႃႈႁႂ်ႈလႆႈၶတ်းၸႂ်သႂ်ႇၶေႃး တမ်းၸႂ်တမ်းၶေႃး ႁႂ်ႈလႆႈႁဵတ်းၵၢၼ်ဢၼ်ၼၼ်ႉ ႁႂ်ႈဢွင်ႇမႅင်ႇၵူႈမဵဝ်းၵူႈမဵဝ်းၼၼ်ႉ ၶႃႈၸင်ႇဝႃႈ တူဝ်ၼပ်ႉပုၼ်ႈတႃႇၵူၼ်းၸၢႆးၸႂ်ႉ ၼႂ်းမၢႆၽူင်းသူၸဝ်ႈ ႁႂ်ႈမီး 25။ ၶႃႈဢၢၼ်းမႃးလၢတ်ႈၶေႃႈၼႆႉၵူၺ်းၶႃႈ မိူဝ်ႈၼႆႉၼႃႇ ၶႃႈဢၢၼ်းမႃးလၢတ်ႈပၼ် ယဵၼ်းဢၢၼ်းမႃးလၢတ်ႈပၼ် ၽူႈထွမ်ႇငိၼ်းႁဝ်းၶဝ် ၽႂ်လႂ်ပဵၼ်ၵူၼ်းၸၢႆးတႄႉတႄႉၵေႃႈ ႁႂ်ႈၸႂ်ႉ 25။ ၼႆၵေႃႈ ၶႃႈၵေႃႈ ပွင်ႇဝႃႈ တႃႇဝုၼ်ႇၶႃႈ တႃႇဝုၼ်ႇပေႇယဝ်ႉၶႃႈ။ ၶႃႈလႆႈမႃးလၢတ်ႈပၼ် ၸိူဝ်းဢၼ်ႁဝ်းၶႃႈပဵၼ်ၵူၼ်းၸၢႆး ၸႅတ်ႈၸႅတ်ႈမိူၼ်ၵၼ်ၼႆၼေႃႈ။ ၵူၼ်းႁဝ်းၶႃႈ လူဝ်ႇယူႇၸွမ်းၵၼ် လႄႈၵေႃႈ လူဝ်ႇမီးငဝ်ႈမီးၵၼ်းၼႃႇ။ ဢမ်ႇလိူဝ်သေၵႆႇဢႃႉ ၵႆႇၼႆႉ ပိူၼ်ႈဢဝ်တူဝ်ပေႃႈဝႃႈၼႃႇ။ ဢမ်ႇလိူဝ်သေမူတ်ႉ ဢမ်ႇလိူဝ်သေပွၵ်ႇ ပိူၼ်ႈၵေႃႈမီးငဝ်ႈမီးၵၼ်း။ ၵူၼ်းႁဝ်းၵေႃႈ ပေႃးဢမ်ႇၼပ်ႉထိုဝ်ၵၼ် ဢမ်ႇၼပ်ႉယမ်ၵၼ်ၵေႃႈ လွင်ႈၶိုၼ်ႈယႂ်ႇမၼ်းၵေႃႈ တေထိူင်းဢိတ်းၼိုင်ႈ။ ပေႃးႁဝ်းၼပ်ႉယမ်ၵၼ် ယူႇသေၼပ်ႉယမ်ၵၼ်ၵေႃႈ တၢင်းၶိုၼ်ႈယႂ်ႇတေဝႆးဢိတ်းၼိုင်ႈ ႁဵတ်းၼႆၵႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶႃႈႁဝ်းၸင်ႇဝႃႈ ႁႂ်ႈသူၸဝ်ႈၸႂ်ႉတူဝ်ၼပ်ႉ 25 ၼႃႇ။ ၵေႃႉၼႆႉၶႅမ်ႉၶႃႈ ၵေႃႉၼႆႉတႅမ်ႈၶဝ်ႈမႃး 0632599486 ၼႃႇ ၶႅမ်ႉၵႃႈၶႃႈၼႃႇ။ ၼၼ်ႉၵေႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၵေႃႈၼႆၶႃႈၼႃႇ။ ၶႃႈ မိူဝ်ႈလဵဝ်မီးပီႈၼွင်ႉမႃးယဝ်ႉၶႃႈ ၶႃႈတေလၢတ်ႈတေႃႇပီႈၼွင်ႉၵွၼ်ႇ တွင်ႈၵႆႉဢုပ်ႇၵၼ်ထႅင်ႈၶႃႈၼႃႇ။ မႂ်ႇသုင်ၶႃႈ ယွၼ်းႁႂ်ႈပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၵူႈၵေႃႉ ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်း ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။